大家好 မႂ်ႇသုင်ၶႃႈ။ ဢႃးတိတ်ႉၼႆႉ ႁဝ်းဢွၼ်ၵၼ်မႃးတူၺ်း သႃလူင်းမၼ်းၸွမ်းၵၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 1 吃 吃 ၵိၼ်ၼႆၶႃႈၼေႃႈ။ 吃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  ၼႆၶႃႈၼေႃႈ၊ ၵိၼ်ၼႆၶႃႈ။ ၼမ်ႇပၢတ်ႈ 2 喝 喝 ဢိူဝ်ႈ 喝 喝 ၼႆႉ ၵိၼ်ၼမ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၵိၼ်ၼမ်ႉ 你喝什么 ၵိၼ်ၼမ်ႉဢီႈသင်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၵိၼ်ၼမ်ႉသူမ်ႈ မိူၼ်ၸိူင်ႉဝႃႈ ၵိၼ်ပီႇယႃႇၼႆၵေႃႈ 我喝啤酒 ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပဵၼ်ၼမ်ႉၶႃႈၼေႃႈ။ ဢၼ်ၼႆႉၵိၼ်ယူႇ တႄႇဝႃႈပဵၼ်ၼမ်ႉ ႁဝ်းၵိၼ်ၼမ်ႉ ၵိၼ်ဢီႈသင်ၸိူင်ႉၼၼ်ၶႃႈ။ ၼမ်ႇပၢတ်ႈ 3 看 ၶိူဝ်းဢၢၼ်း 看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  ၼႆႉ တူၺ်းၼႆၶႃႈၼေႃႈ။ ၶိူဝ်းဢၢၼ်း 看 看 ၼႆႉ တူၺ်းၶႃႈၼေႃႈ။ မိူၼ်ၸိူင်ႉဝႃႈ 你看什么 သူတူၺ်းဢီႈသင်ၼႆၶႃႈၼေႃႈ။ ၼမ်ႇပၢတ်ႈ 4 写 西 ယီး ဢႄး 写 写 ၼႆႉ တေဝႃႈတႅမ်ႈ တေဝႃႈၶဵၼ်ၼႆၶႃႈၼေႃႈ။ 西 ယီး ဢႄး 写 写 တေဝႃႈတႅမ်ႈၼႆ တေဝႃႈၶဵၼ်ၼႆၼႆၶႃႈၼေႃႈ။ ၼမ်ႇပၢတ်ႈ 5 读 တိူဝ်းဝူး 读 读 ဢၢၼ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢၢၼ်ႇလိၵ်ႈၼႆ ဢၢၼ်ႇဢီႈသင်ၼႆၼႆၶႃႈၼေႃႈ။ 读书 ႁဝ်းဢၢၼ်ႇလိၵ်ႈၼႆၶႃႈၼေႃႈ။ 我在读书 ႁဝ်းဢၢၼ်ႇလိၵ်ႈၼႆၶႃႈ။ ဢွၼ်ၵၼ် ဢၢၼ်ႇၸွမ်းၵၼ်ထႅင်ႈၶေႃႈၼိုင်ႈၶႃႈၼေႃႈ။ ၼမ်ႇပၢတ်ႈ 1 吃 吃 ၵိၼ်။ ၼမ်ႇပၢတ်ႈ 2 喝 喝 ၵိၼ်ၼမ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 3 看 看 တူၺ်းၼႆၶႃႈ။ ၼမ်ႇပၢတ်ႈ 4 写 写 တႅမ်ႈၼႆၶႃႈ။ ၼမ်ႇပၢတ်ႈ 5 读 读 ဢၢၼ်ႇလိၵ်ႈၼႆၶႃႈ။ ဢေႃႈၶႃႈ ၼႆႉႁဝ်းမႃးတူၺ်းၼမ်ႇပၢတ်ႈ 6 ၶႃႈၼေႃႈ။ 听 ထိူဝ်းဢိင်း 听 听 ၼႆႉ တေဝႃႈထွမ်ႇၼႆၶႃႈ။ 听见了吗 听到了吗 တေဝႃႈ ငိၼ်းယူႇႁႃႉ ၸိူင်ႉၼၼ်ၶႃႈၼေႃႈ။ 听 ထိူဝ်းဢိင်း 听 听 ထွမ်ႇၼႆၶႃႈၼေႃႈ။ ၼမ်ႇပၢတ်ႈ 7 说 说 သိုဝ်ႈဝူး ဢေႃး 说 说 လၢတ်ႈၼႆၶႃႈ။ 说吧 说吧 လၢတ်ႈလႄႈၼႆၶႃႈၼေႃႈ။ 说 说 ၼႆၶႃႈ။ ၼမ်ႇပၢတ်ႈ 8 做 ၸိုဝ်ႈဝူး ဢေႃး 做 做 ႁဵတ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 你做什么 ႁဵတ်းဢီႈသင်ၼႆ။ 你做什么菜 သူႁဵတ်းၽၵ်းဢီႈသင်ၼႆၶႃႈၼေႃႈ။ 做 ၸိုဝ်ႈဝူး ဢေႃး 做 ၼႆၶႃႈ။ ၼမ်ႇပၢတ်ႈ 9 玩 ဝေႃးဢၼ် 玩 玩 ၼႆႉ လဵၼ်ႈၼေႃႈ။ မိူၼ်ၸိူင်ႉဝႃႈ 玩游戏 ၼႆႉ လဵၼ်ႈၵဵမ်းၼႆၶႃႈၼေႃႈ။ ဢၼ်ၼႆႉ လဵၼ်ႈၼႆၶႃႈ။ ၼမ်ႇပၢတ်ႈ 10 学 သိုဝ်ႈဝူး ဢႄး 学 学 သွၼ်ၼႆႉ ႁဵတ်းၼႆၶႃႈၼေႃႈ။ 我学汉语 ႁဝ်းလဵၼ်ႈၵႂၢမ်းၶႄႇၼႆၶႃႈၼေႃႈ။ 我学汉语 ၼႆႉ ႁဝ်းလဵၼ်ႈၵႂၢမ်းၶႄႇၼႆၶႃႈ။ တေဝႃႈ 学 学 သိုဝ်ႈဝူး ဢႄး 学 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းဢၢၼ်ႇတူၺ်းၸွမ်းၵၼ်ထႅင်ႈၶေႃႈၼိုင်ႈၶႃႈၼေႃႈ။ 听 听 ထွမ်ႇၼႆၶႃႈၼေႃႈ။ 说 说 လၢတ်ႈၼႆၶႃႈ။ 做 做 ႁဵတ်းၼႆၶႃႈ။ 玩 玩 လဵၼ်ႈၼႆၶႃႈၼေႃႈ။ 学 学 学 သွၼ် ဢမ်ႇၼၼ်ၵေႃႈ ႁဵၼ်းလိၵ်ႈၼႆၶႃႈၼေႃႈ။ ၼမ်ႇပၢတ်ႈ 11 တေဝႃႈ 买 မေႃဢၢႆး 买 买 ၼႆႉ သိုဝ်ႉၼႆၶႃႈၼေႃႈ။ မေႃဢၢႆး 买 买 ၼႆႉ သိုဝ်ႉၼႆၶႃႈ။ ၼမ်ႇပၢတ်ႈ 12 卖 မေႃဢၢႆး 卖 卖 ၼႆႉ ၶၢႆၶႃႈၼေႃႈ။ ၼမ်ႇပၢတ်ႈ 12 မေႃဢၢႆး 卖 卖 ၼႆႉ ၶၢႆၼႆၶႃႈၼေႃႈ။ ၼမ်ႇပၢတ်ႈ 13 走 ၸိုဝ်ႈ ဢူဝ်း 走 走 ၼႆႉ ပႆတၢင်းၶႃႈ။ ၸိုဝ်ႈ ဢူဝ်း 走 走 ၼႆႉ ပႆတၢင်းၶႃႈ။ ၼမ်ႇပၢတ်ႈ 14 跑 跑 ၽေႃးဢဝ်း 跑 跑 ၼႆႉ လႅၼ်ႈၼႆၶႃႈၼေႃႈ။ ၽေႃးဢဝ်း 跑 跑 ၼႆႉ လႅၼ်ႈၶႃႈ။ ၼမ်ႇပၢတ်ႈ 15 跳 ထိူဝ်းယီး ဢႅဝ်း 跳 ဝႅၼ်ၼႆၶႃႈၼေႃႈ။ ထိူဝ်းယီး ဢဝ်း 跳 跳 ၼႆႉ ဝႅၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 15 ထိူဝ်းယီး ဢဝ်း 跳 跳 ၼႆႉ ဝႅၼ်ၼႆၶႃႈၼေႃႈ။ ဢၢၼ်ႇတူၺ်းၸွမ်းၵၼ်ထႅင်ႈၶေႃႈၼိုင်ႈၶႃႈၼေႃႈ။ 买 买 သိုဝ်ႉၼႆၶႃႈ။ 卖 卖 ၶၢႆၼႆၶႃႈၼေႃႈ။ 走 走 ပႆတၢင်းၼႆၶႃႈ။ 跑 跑 လႅၼ်ႈၼႆၶႃႈ။ 跳 跳 ဝႅၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 16 睡 သိုဝ်ႈဝူး ၵူၺ်း 睡 ၼႆၶႃႈၼေႃႈ။ 睡 睡 ၼွၼ်းၼႆၶႃႈ။ သျိုဝ်ႇ ဝူႇ ဢူၺ်း 睡 睡 ၼွၼ်းၼႆၶႃႈၼေႃႈ။ ၼမ်ႇပၢတ်ႈ 17 起 七 一 起 起 ၼႆႉ လုၵ်ႉၼႆၶႃႈၼေႃႈ။ 起 လုၵ်ႉၼႆၶႃႈၼေႃႈ။ 七 一 起 起 ၼႆႉ လုၵ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 18 喜欢 西 一 喜 喝 乌 恩 欢 喜欢 လႆႈၸႂ်ၼႆၶႃႈၼေႃႈ။ ၵျိူၵ်ႈၼႆႉ လႆႈၸႂ်ၼႆၶႃႈၼေႃႈ။ 喜欢 西 一 喜 喝 乌 恩 欢 喜欢 ၵျိူၵ်ႈ လႆႈၸႂ်ၼႆၶႃႈၼေႃႈ။ ၼမ်ႇပၢတ်ႈ 19 爱 爱 ၼႆႉ ႁၵ်ႉၼႆၶႃႈၼေႃႈ။ 爱 我爱你 ၼႆႉလႄႈ ႁူႉယူႇၶႃႈၼေႃႈ။ 我爱你 ၼႆႉလႄႈ ဝူၼ်ႉမႃးလႄႈ တေႁူႉၵၼ်ယူႇၶႃႈၼေႃႈ။ 我爱你 ၼႆႉလႄႈ 爱 ၼႆႉ ႁၵ်ႉၼႆၶႃႈၼေႃႈ။ ၼမ်ႇပၢတ်ႈ 20 知道 知 知道 知道 ၼႆႉ ႁူႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈၶွင်ႈၼႆၶႃႈၼေႃႈ။ 睡 睡 ၼွၼ်းၼႆၶႃႈၼေႃႈ။ 起 起 ၼွၼ်းလုၵ်ႉ ဢမ်ႇၼၼ်ၵေႃႈ လုၵ်ႉၼႆၶႃႈ။ ႁဝ်းလုၵ်ႉ 我早上起床 6点ၼႆ ႁဝ်းၼွၼ်းလုၵ်ႉ ၵၢင်ၼႂ်ၸဝ်ႉ ႁဝ်းၼွၼ်းတိုၼ်ႇ 6 မူင်းၼႆၶႃႈ။ 喜欢 喜欢 爱 爱 知道 知道 ၼႆႉ ႁူႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ တူၺ်းပၼ်ဝီႇတီႇဢူဝ်ႇႁႂ်ႈထိုင်သုတ်း ပေႃးဝႃႈမီးလွင်ႈထၢမ်ဢီႈသင်ၼႆၵေႃႈ ၶွမ်းမႅၼ်ႉမႃးလႆႈယူႇၼႆၶႃႈၼေႃႈ။ ယႃႇလိုမ်း သပ်ႉသၶရၢႆႉ ပၼ်ၽွင်ႈၶႃႈ။ 谢谢大家，再见。